မႂ်ႇသုင်ၶႃႈ။ မိူဝ်ႈၼႆႉ ပႃးမႃးတူၺ်း ႁဵတ်းထူဝ်ႇၼဝ်ႈၶႃႈၼႆႉ။ ဢၼ်ၼႆႉပဵၼ်တီႈတူမ်ႈယဝ်ႉၶႃႈၼေႃႈ။ တေႁေႃႇဝႆႉမွင်လၢႆဝၼ်းၵေႃႈၼႆႉ။ သၢမ်ၶိုၼ်း သွင်ၶိုၼ်း သၢမ်ၶိုၼ်း။ ဢေႃႈ သွင်ၶိုၼ်း သၢမ်။ ထႃႈမၼ်းသႃႇၵေႃႈသၢမ် ထႃႈမၼ်းသႃႇၵေႃႈသွင်။ မွင်တွင်ၵေႃႈသႃႇတေႃႈ။ မွင်သႃႇဝၢၼ်တူၺ်းၵေႃႈ။ ၼႃႈၶႃႈ။ ဢၼ်ၼႆႉၵေႃႈ တူမ်ႈယဝ်ႉၶႃႈၼေႃႈ။ ၸႄႈၼမ်ႉဝႆႉဝၼ်းၼႆႉ ဝၼ်းၶိုၼ်းၼႃႇ။ ဝၼ်းၶိုၼ်း။ ဝၼ်းလႄႈၶိုၼ်းၼေႃႈ။ ဢဝ်မႃးတင်ႈထႅင်ႈတင်းဝၼ်း မႃးတူမ်ႈထႅင်ႈတင်းဝၼ်းၼႆႉ ပဵၼ်ၸိူင်ႉၼႆ။ ဢၼ်ၼႆႉၵေႃႈ တေႁေႃႇ ဢဝ်မၵ်း ဢဝ်မွင်ဝႆႉၼေႃႈ။ မွင်။ မွင်ႁိုင်ဢွၵ်ႇႁႃႉ။ မွင်ႁိုင်သႃႇ။ ဢိူဝ်ႈ ႁိုင်သႃႇ။ မၼ်းတေဢွၵ်ႇႁႃႉလူး။ ဢိူဝ်ႈ ႁိုင်သႃႇ။ မွင်ႁိုင်သႃႇ သႃႇ လႄႈၵေႃႈ သွင်သၢမ်ဝၼ်းၼႆႉၼေႃႈ။ သႃႇ လႄႈၵေႃႈ ဢဝ်မႃးၶဝ်ႈၶိူင်ႈဢိတ်ႇ။ ၸႃႉ ပေႃးဝၼ်းမႂ်ႇ ဢၼ်ၼႆႉ တေႁဵတ်းထူဝ်ႇၼမ်ႉၽိတ်ႉၶႃႈၼေႃႈၼႆႉ။ ပေႃးဝၼ်းၼႆႉ မႃးႁဵတ်းၼေႃႈ ထၢႆႇလႆႈၼႃႇ။ ၼႆႉ ပၼ်တူၺ်းၵၼ်ၼႃႇၼေႃႈ။ ႁေႃႇထူဝ်ႇဝႆႉ မၼ်းၸင်ႇႁဵတ်းယဝ်ႉၵမ်းလဵဝ်ၼႆႉ ၼႆႉပႆႇ ယဝ်ႉ။ မွင်ဝႆႉႁိုင်ၼႆႉၵွၼ်ႇၼႆႉ။ ထႅင်ႈၵမ်းၵေႃႈ သႂ်ႇၶိူင်ႈ သုင်းၶိူင်ႈၼႄတၢၵ်ႇ ၸီႇၵိၼ်ၼႆၸိုင်။ ဢဝ်ၼႆႉ တွင်းဢႃႈ။ လႆႈၼႃႇ။ ႁဵတ်းႁေႃႇယႂ်ႇၵေႃႈ ဢမ်ႇလႆႈၼေႃႈ။ ပေႃးႁဵတ်းႁေႃႇယႂ်ႇၼေႃႈ ႁဵတ်းႁေႃႇဢွၼ်ႇႁေႃႇဢိတ်းၼႆႉၶႃႈ။ တေသႃႇလီ ပေႃးႁေႃႇယႂ်ႇၼႃႇၵေႃႈ ဢမ်ႇသႃႇ။ ၵေႃႈဢမ်ႇသႃႇၵေႃႈ ဢမ်ႇဝၢၼ်ၼေႃႈ။ ဢမ်ႇဝၢၼ် ဢမ်ႇသႃႇ ဢမ်ႇသႃႇ။ တႅင်ႈပဵၼ်ႁူး ပဵၼ်ႁူး။ ပေႃးၼၼ်ႉ ဢဝ်တွင်ႈၼႆႉလႃႇ ပေႃးဢမ်ႇမီးတွင်ႈၼႆႉၼႃႇ မၼ်းၸႂ်ႈတွင်ႈၼႆႉၼႃႇ လႄႈ တွင်ႈမႆႉလိူဝ်ပွင်ႇ။ လဵၵ်ႉလဵၵ်ႉၼႆႉ ဝႆႉဢႃႈ။ ႁိုဝ် ဝႆႉ ဢမ်ႇယႂ်ႇၼႆႉ မႆႉလိူဝ်ပွင်ႇ။ ယႂ်ႇ လဵၵ်ႉၼႆႉ ဢဝ်မႆႉလိူဝ်ပွင်ႇ။ ဝႆႉၵေႃႈ လွင်ႈၶႂ်ႈလဵၵ်ႉဢိတ်းၼိုင်ႈ တွင်ႈသႂ်ႇသွင်ၼိုင်ႈလႄႈ။ မႆႉလိူဝ်ပွင်ႇၵေႃႈ ၼႆႉ တွင်ႈႁူဝ်မၼ်းယႂ်ႇ။ ပေႃးဢၼ်တီႈ ဢၼ်ၼၼ်ႉၼေႃႈ ဢၼ်တီႈပဵၼ်ၶႅပ်းမၼ်းဝႆႉၼေႃႈ ဝႆႉၼေႃႈ ဝႆႉသႃ။ ဢမ်ႇၸႂ်ႈသႃ။ ၸႂ်ႈ တွင်ႈႁူဝ်။ တွင်ႈဢၼ်ၼႆႉ ၶူၼ်ႈၶူၼ်ႈၼေႃႈ။ တွင်ႈ ၼႂ်းၼမ်ႉၼႆႉ ဢၼ်တီႈပေႃးၵိၼ်ၼႆႉ ၼႆႉ ပေႃးဝႃႈၼမ်ႉၼႆႉ လီၵႄႈၵႂႃႇ ၼမ်ႉထူဝ်ႇတူမ်ႈၼႆႉၶႃႈၼႃႇ။ လီၶႃႈ။ မီးဝီႇတႃႇမိၼ်ႇဝႆႉ တဵမ်တဵမ်။ မၼ်းၸဵမ်ၼေႃႈ။ ၼႆႉ ၸဵမ်မႃးလႄႈ။ မၼ်းယူႇၵိၼ်ၼေႃႈ ၼၼ်ႉၼႆႉ။ ဢေႃႈ ဝၢၼ်ၵိၼ် ၵိုဝ်ဝၢၼ်သႂ်ႇဢိတ်းၵေႃႈလႆႈလူး ပဵၼ်ယၢင်ႇ။ ၵေႃႈၶႂ်ႈသႂ်ႇ ၶႂ်ႈသႂ်ႇၵေႃႈၵိၼ်ၼၼ်ႉၼႃႇ။ ၶႂ်ႈသႂ်ႇၵိုဝ်ဝၢၼ်ၵေႃႈ သႂ်ႇႁႂ်ႈဢိတ်း။ ပေႃးၶႂ်ႈတူၺ်း မၼ်းလီၼႃႇ မိူဝ်ႈၼွၵ်ႈၵေႃႈ ၵူတ်းတိတ်းတၢမ်းဝႆႉၶႃႈၼေႃႈ။ လႆႈၸႅင်ႈတိူၼ်းဝႆႉ ၶႂ်ႈထၢႆႇထွတ်ႈသူတ်း လၢႆႉသူတ်းဝႆႉပၼ်တူၺ်းၼႆႉ။ ႁဵတ်းထႅင်ႈႁေႃႇ ပေႃး ပွႆႇထၢႆႇႁိုင်ယဝ်ႉ လဵဝ်ဢမ်ႇလႆႈၶႃႈၼေႃႈ ၼႆႉတေပႂ်ႉၶၢဝ်းယၢမ်း။ ပႂ်ႉၶၢဝ်းယၢမ်း ပႆႇၼဝ်ႈ သႃႇ ထူဝ်ႇၼဝ်ႈၼႆႉၼႃႇ ထူဝ်ႇၼဝ်ႈ ၼဝ်ႈ ၼႃႇ ထူဝ်ႇၼဝ်ႈၼႆႉၼေႃႈ။ ပၼ်ၼဝ်ႈ ဝႃႈၼဝ်ႈဝႃႈ ထူဝ်ႇၼဝ်ႈ။ မႂ်ႇသုင်ၶႃႈ ဝၼ်းၼႆႉ ၶဝ်ႈမႃးတူၺ်းၶႃႈၼေႃႈ ၼႂ်းလၢႆးႁဵတ်းထူဝ်ႇၼဝ်ႈၶႃႈၼႃႇ။ ဢၼ်ၼႆႉယူႇတီႈမွင် ဢဝ်မႃးမွင် ဢဝ်တူမ်ႈယဝ်ႉ ဢဝ်မႃးမွင်ဝႆႉ ႁႂ်ႈမၼ်းၼဝ်ႈ။ ဢဝ်မွင် မၼ်းၼဝ်ႈ မၼ်းသၢၼ်။ မၼ်းသၢၼ်။ လၢႆဝၼ်းၼႆႉ ဢမ်ႇႁူႉယဝ်ႉ မၼ်းပိုတ်ႇတူၺ်းယဝ်ႉ ဝၼ်းသွင်ဝၼ်း ပိုတ်ႇတူၺ်းၼႆယဝ်ႉ။ ပိုတ်ႇတူၺ်း။ ႁႃႉ ယင်းၵေႃႈ ၶႃႈသႂ်ႇယဝ်ႉ။ ၽုင်ႇၼႆႉလႄႈလူး ၽုင်ႇလႄႈတေႃႈ။ ဢဝ်ၼႆႉလႄႈ ဢဝ်လၢင်ႉမွၵ်ႇမူၼ်းၼမ်ႉၼႆႉလႄႈ ၼၼ်ႉ တႄႉၼၼ်ႉ ဢၼ်ၼၼ်ႉ သၵ်ႉၽႃႈဢမ်ႇလႆႈလူး။ ဢူဝ်ႈ ႁဵတ်းၵူႈဝၼ်းၼႃႇ ၵိၼ်ၼႆႉဢိမ်ႇမႃး။ ၼႆႉ ဢၼ်ၼၼ်ႉ ပဵၼ်ဢၼ်ၼႆႉ ဢၼ်ၼႆႉ ပဵၼ်ဢၼ်ၼႆႉ ၸႂ်ႈၼႆႉ ၼႆႉ ၶၢဝ်ႇၶၢဝ်ႇ ယင်းဢႃႈ ၽလႃႇမႃး လီၵႃႈ လီၵႃႈ။ ဢူဝ်ႈ သိုဝ်ႉၸွမ်းတၢင်းမၼ်းၼႆႉ ႁဝ်းၵိၼ်ၼႃႇ။ ထူဝ်ႇ ၵိၼ်ၼႃႇ။ ၵိၼ်လႆႈႁႃႉ ယင်းၼႆၼေႃႈ။ ၵိၼ်လႆႈ ၵိၼ် ယင်းၵႃႈၼေႃႈ။ ၵမ်းၼႆႉ ဢဝ်တွင်းပႄႉ လႆႈမႃးထၢႆႇတၢမ်းတူမ်ႈၼေႃႈ ၵၢၼ်တူၺ်းတူၺ်းယူႇၼႆႉ။ ၵၢၼ်တူၺ်းတူၺ်း တူၺ်းၼေႃႈ။ ယင်း ဢေႃႈ ၼၼ်ႉၼႃႇ ဢၼ်မိူဝ်ႈၵႆႈဢႃႈ ၶဝ်ႈဝႃႈမႃး ယႂ်ႇၼႃႇၶႃႈ။ ႁေႃႇသုတ်းထၢႆႉၶႃႈၼႆႉ။ မႅင်ၵႅင်း။ မၼ်းသူမ်ႈသူမ်ႈၽၢတ်ႇ မၼ်းမိူၼ်ႁိုဝ်ဝႆႉ ဢမ်ႇႁူႉၼေႃႈ။ ယင်းဢႃႈ။ မၢၵ်ႇ ဢဝ်မၢၵ်ႇဢဝ်ၼႃႇၶႃႈ။ ထူရဵၼ်းၼမ် ထူရဵၼ်းပႃႇ။ ပေႃႉဢၼ်ၼႆႉဝႆႉၵိၼ်။ သႂ်ႇယွမ်းၼမ်ႉမၼ်းၼႃႇ။ ၼႆႉ ဢေႃႈ ၼႆႉလဵၵ်ႉလႄႈပုၼ်ႉ။ ၼၼ်ႉ ၼမ်ႉပႃႇပႃႇ ဢၼ်ၼၼ်ႉ ၼမ်ႉမေႃႇၼႃႇ ဢၼ်လႂ်လႄႈ။ ဢေႃႈ ၵမ်းႁႃႉ ဝႃႈ တွင်းသိုပ်ႇလူး။ ၼႆႉ ၼႆႉ ၼမ်ၵၼ် ၼႆႉၵေႃႈ သဵတ်ႈယဝ်ႉ။ ဢေႃႈ လႆႈႁေႃႇၼႃႇ လႆႈၼႃႇဝႃႈ။ လႆႈၼႃႇ လႆႈၼႃႇ တူင်ႇၵႂၢမ်းတူင်ႇ ၼႆႉ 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 ႁဵတ်းထူဝ်ႇၼဝ်ႈ မွင်ထူဝ်ႇၼဝ်ႈၶႃႈ။ ယဝ်ႉၶႃႈၼေႃႈ။ လဵဝ်ပႆမႃးတူၺ်းထႅင်ႈဝၼ်းသွင်ဝၼ်းၶႃႈ။ ၽႂ်ၶႂ်ႈတူၺ်းၵေႃႈ ၵူတ်းတိတ်းတၢမ်းဝႆႉၶႃႈၼႃႈ။ လဵဝ်မႃးထၢႆႇထွတ်ႈသူတ်းပၼ်တူၺ်းထႅင်ႈ။ ဢၼ်ၼႆႉပဵၼ်ယၢင်ႇၵေႃႈ မၢၵ်ႇထူရဵၼ်းၼမ်ႉၼႃႇၼႆႉ ဝႃႈၼၼ်ၼႃႇၶွင်။ သူမ်ႈမႃးတွတ်ႉတွတ်ႉ။ ၵပ်းၵိူဝ်ဢိတ်းဢႃႈ ဝၢၼ်တႄႉ မႃးၵပ်းၵိူဝ်ဢိတ်း။ ဢၼ်ၼၼ်ႉ မီးပရယူတ်ႇၵႅင်ႈၵႂႃႇဝႃႈၼႆ ၸဵမ်ၸဵမ်ႁူၺ်ႇ။ ဝၢၼ် ပိူၼ်ႈသိုဝ်ႉဝႃႈၼႃႇ။ ႁဵတ်းယႃႈမၼ်းလဵင်ႉ ဝၢၼ်။ ၽႃႇၽႃႇဝႆႉမိူဝ်ႈပိူၼ်ႈၼေႃႈ။ ၽႃႇလူၺ်ႈၽႃႇသူမ်ႈဢႃႈ။ ၼႆႉႁိုၼ်းႁိုၼ်းၸဝ်ႈဢႃႈၼႃႇ။ ႁိုၼ်းၼေႃႈ။ မႆႈႁႅင်ႈၶႃႈ။ ဢဝ်ၶႃႈ။ ပဵတ်ႉပိတ်ႉဝႃႈၼႃႇ ပဵတ်ႉပိတ်ႉဢႃႈ။ ၶႃႈ။ ၽၵ်းၼွၵ်ႇသႃႇ။ ဢေႃႈ ႁဵတ်းၽၵ်းၼွၵ်ႇသႃႇၶႃႈၼႃႇ။ ဢူဝ်ႈ ၽၵ်းၼွၵ်ႇ ၼုမ်ႇတူၼ်ႈတူၼ်ႈၼၼ်ႉၼေႃႈ။ တူၼ်ႈၼေႃႈ။ ၼႃႇ ၶႅမ်ႉပႆႇၶေႃး။ ၶႅမ်ႉပႆႇတႄႉ တႄႉၶႃႈဝႃႈ။ ၾႆးမႃးထိုင်လႂ်ၶႃႈၼၼ်ႉသေ။ ၼႅတ်ႉပႆႇၼႃႇ။ ၶႅမ်ႉပႆႇၼႃႇၶႃႈ။ ပီႈၼွႆႉ ထိုင်ပိုတ်ႇ ၼႂ်းၼူတ်ႉပုၵ်ႉၵေႃႈ ပိုတ်ႇလႆႈႁိုဝ်။ ၼႃႇ ထႃႈပိုတ်ႇယူႇထုပ်ႉ ၼွင်ႉပိုတ်ႇ။ ၽၵ်းၼွၵ်ႇသႃႇ ၽၵ်းၼွၵ်ႇသႃႇၼႆႉ တွင်ႈမီးထူဝ်ႇလိၼ်ၼေႃႈ။ မီးၵေႃႈ ထူဝ်ႇလိၼ်။ ဢေႃႈ မီးထူဝ်ႇလိၼ်ၼႃႇ ဝၢၼ်ၼႃႇ မၼ်းတေမၼ်းမၼ်း။ ၼၼ်ႉယူႇဢႃႈ။ သုတ်ႇၽၵ်းၼွၵ်ႇသႃႇ တၢင်းႁဝ်းၼႆႉ တႄႉႁဵတ်း ၼႆႉ မီး ဢဝ်မၢၵ်ႇၶိူဝ်သူမ်ႈၵႂႃႇၸီႇဢေႈ။ ၼၼ်ႉၸႂ်ႈမၼ်း ႁူႉမၼ်းၵေႃႈလႆႈ ၸိူၵ်ႈဢႃႈၶႃႈ ဝႃႈသႂ်ႇၼိူဝ်ႉၶႃႈ။ မၼ်းတွင်ႈၶူၼ်ႉဢႃႈၼေႃႈ မၼ်းလီဝႃႈ။ မၼ်းပဵၼ်ၶႃႈ သူမ်ႈၸိူင်ႉၼႆ မၼ်းၼႃႈၵိၼ်ၼေႃႈ ၼၼ်ႉၼႃႇ။ မိူၼ်ၸိူင်ႉၶႃႈတႆး ၼိူဝ်ႉၶႃႈ။ ၼိူဝ်ႉယၢင်ႇၼၼ်ႉၼႃႇ ၼႆႉယူႇလဵဝ် ၼိူဝ်ႉယၢင်ႇမႆႈႁႅင်ႈ ၼိူဝ်ႉမူၼႆႉ လီ ၼိူဝ်ႉမူၼႆႉ ၵိၼ်လီဝႃႈ။ သူမ်ႈၵေႃႈမၼ်းတၢႆ သိုဝ်ႉလူၵ်ႈၵေႃႈမၼ်းတၢႆ။ တႄႉၵႃႈ ဢဝ်ပဵၼ် ပေႃးပဵၼ်ၼိူဝ်ႉဝူဝ်းၵေႃႈလႆႈဢိူဝ်ႈ၊ ၼိူဝ်ႉဝူဝ်းၼိူဝ်ႉၵႆႇလႆႈဢိူဝ်ႈ။ ပေႃးႁၢင်ႈတႄႉ ႁူႉလႆႈ ႁွမ်ႁွမ်လႄႈ။ ဢၼ်ၼႆႉၶႃႈ ပေႃးၽၵ်းၼွၵ်ႇသႃႇတႄႉ မီးဢဝ် လၢတ်ႈဝႆႉ ၽၵ်းၼွၵ်ႇသႃႇ ဢဝ်မၢၵ်ႇၶိူဝ်သူမ်ႈၵႂႃႇၸီႇၶႃႈၼေႃႈ၊ မၢၵ်ႇၶိူဝ်သူမ်ႈၵႂႃႇၸီႇ လႄႈၵေႃႈ ထူဝ်ႇလိၼ် ဢေႃႈ ထူဝ်ႇလိၼ်ၶူဝ်ႈ ဢၼ်ၼၼ်ႉၵေႃႈဝႃႈ ႁၢမ်းႁီႉထႅင်ႈ ႁီႉထႅင်ႈမုင်ႈၵႂႃႇ ပေႃးလႆႈလိူတ်ႈထိူၵ်ႈဢႃႈ။ ၵူၼ်းၶျွပ်ႈၵေႃႈ သႂ်ႇၶႅပ်းမူ ၼင်ပွင် တမ်ႁႂ်ႈဢိတ်းၵေႃႈလႆႈဢႃႈ။ ၼႆႉယၢင်ႇၼႆႉ တႄႇဝႃႈ ၼမ်ႉမိူၼ်တေဢူၼ်ႈဢူၼ်ႈၼႆႉၼေႃႈ ပေႃးသႂ်ႇၼႆႉ ပေႃးသႂ်ႇၶႅပ်းမူ ပေႃးမၼ်းၼႃႇ လုတ်းၼမ်ႉပႅတ်ႈယဝ်ႉဢႃႈ။ ၵႃႈၼႆႉၶႃႈ ဢဝ်မႃးၼႆႉ တူၺ်းၽၵ်းၼွၵ်ႇၼေႃႈ သုတ်ႇၽႂ်သုတ်ႇမၼ်း ႁဵတ်းလႆႈ ၵမ်းပေႃးတၼ်း ဢေႃႈ ၶဝ်ႁဵတ်းၽၵ်းၼွၵ်ႇၶႃႈ ၵေႃႈထၢႆႇထႅင်ႈၵမ်း ပေႃးတၼ်းၼႃႇ ၼႆႉၶႃႈ ၽၵ်းၼွၵ်ႇ ၶႂ်ႈပႆ ၶႂ်ႈတူၺ်းထူဝ်ႇၼဝ်ႈ ဢၼ်တီႈႁဵတ်းထူဝ်ႇၼဝ်ႈၵေႃႈ ထႅင်ႈ 2-3 ဝၼ်း မႃးၺႃးၵၼ်ၼႃႇ မႂ်ႇသုင်ၶႃႈ။